မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 10 လိူၼ်ထူၼ်ႈ 8 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသၢမ်ႁူဝ်ၶေႃႈၶၢဝ်ႇ ၼႂ်းမိူင်းၼွၵ်ႈမိူင်းသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ SSPP လၢတ်ႈဝႃႈ ယိပ်းၵမ်ဝႆႉလၵ်းၵၢၼ် ယူႇသဝ်းၸွမ်းၵၼ် ၵတ်းၵတ်းယဵၼ်ယဵၼ်။ ႁူဝ်ၶေႃႈၶၢဝ်ႇထီႉသွင် ၸႄႇလၼ်ႇသၵီႇ လၢတ်ႈဝႃႈ ၵူဝ်းရီးယႃးႁွင်ႇ တေသူင်ႇသိုၵ်းမွၵ်ႈ 50,000 ၵေႃႉ ၵႂႃႇၸွႆႈထႅမ်တီႈရတ်ႉသျႃး။ ႁူဝ်ၶေႃႈၶၢဝ်ႇထီႉသၢမ် မုၼ်ၸဝ်ႈထႆးၸဝ်ႈၼိုင်ႈ ၺႃးလွၵ်ႇလႅၼ်ငိုၼ်း ၸမ် 9 လၢၼ်ႉဝၢတ်ႇ ဝႃႈၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ SSPP လၢတ်ႈဝႃႈ ယိပ်းၵမ်ဝႆႉလၵ်းၵၢၼ် ယူႇသဝ်းၸွမ်းၵၼ် ၵတ်းၵတ်းယဵၼ်ယဵၼ် ၼႆၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 7 လိူၼ်ၼႆႉ တပ်ႉသိုၵ်းတႆး SSPP လႄႈ ၸုမ်းၽၢႆႇငမ်းယဵၼ် NSPNC သိုၵ်းမၢၼ်ႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈၼေႇပျီႇတေႃႇ လၢႆၸိူဝ်ႉလၢႆလွင်ႈ လႆႈႁူႉမႃးၼင်ႇၼႆ။ ၸဝ်ႈသိူဝ်ပိူင်ၽႃႉ ၵႅမ်ႁူဝ်ပဝ်ႈသၢမ် ပႃႇတီႇမႂ်ႇသုင်ၸိုင်ႈတႆး SSPP လၢတ်ႈၵႂႃႇဝႃႈ SSPP ၼႆႉ တိုၼ်းၸုၵ်းမၼ်ႈၵမ်ဝႆႉလွၵ်းပိူင် တႅပ်းတတ်းႁင်းၶေႃလႄႈ ယူႇသဝ်းၸွမ်းၵၼ် ၵတ်းၵတ်းယဵၼ်ယဵၼ် ဢၼ်ဢိင်ၼိူဝ်လွင်ႈၽုတ်းဢွၵ်ႇမႃးမိူင်းႁူမ်ႈတုမ် ဢၼ်ဢိင်ၼိူဝ်လွၵ်းပိူင်တီႇမူဝ်ႇၶရေႇသီႇလႄႈ ၾႅတ်ႇတရႄႇၼၼ်ႉယူႇၼႆယဝ်ႉ။ လွင်ႈၼႆႉ မၼ်းၸဝ်ႈလႆႈလၢတ်ႈၵႂႃႇ မိူဝ်ႈၽွင်းၶွမ်ႇမတီႇၵပ်းသၢၼ်ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈလႄႈ ၵၢၼ်သၢင်ႈလွင်ႈငမ်းယဵၼ် ပႃႇတီႇမႂ်ႇသုင်ၸိုင်ႈတႆး SSPP ႁူပ်ႉထူပ်းဢုပ်ႇဢူဝ်းၵၼ် တီႈပၢင်ၵုမ် ႁူင်းလိုဝ်ႈသဝ်း သူၺ်ႇၸၢၼ်ႇဢဵင်ႇ ဢၼ်မီးတီႈၼေႇပျီႇတေႃႇ တွၼ်ႈယၢမ်းၵၢင်ၼႂ် မိူဝ်ႈၼႂ်းဝၼ်းထီႉ 7 လိူၼ်ထူၼ်ႈ 8 ပီ 2026 ၼႆႉ ၼႆယဝ်ႉ။ မီးၵၢင်ၸႂ်ၶႂ်ႈဢဝ်လၢႆးၵၢၼ်မိူင်းသေ ၵႄႈလိတ်ႈပၼ်ႁႃၵၢၼ်မိူင်းလႄႈ ယၢမ်းလဵဝ်ယူႇတီႈႁဝ်းၶႃႈ လႆႈၶတ်းၸႂ်ႁဵတ်းသၢင်ႈပူၵ်းပွင်ပိုၼ်ႉတီႈႁဝ်းၶႃႈသေ ဢမ်ႇလႆႈမီးလွင်ႈတုမ်ႉတိူဝ်ႉၵၼ်တင်းတပ်ႉမတေႃႇသင် ဝႃႈၼႆ။ ၼွၵ်ႈသေၼႆႉယဝ်ႉ မၼ်းလၢတ်ႈဝႃႈ လွင်ႈငမ်းယဵၼ်ၼႆႉ ပဵၼ်ဢၼ်လမ်ႇလွင်ႈတႃႇမိူင်းႁူမ်ႈတုမ်ႁဝ်းၶႃႈဝႆႉလႄႈ ဢၼ်ပဵၼ်မႃးပူၼ်ႉမႃး တၵ်းတေလႆႈဢဝ်ႁဵတ်းပဵၼ်တွၼ်ႈသွၼ်တႃႇသေႇ။ ၸဵတ်းတွၼ်ႈၼႆႉ ပေႃးမီးလွင်ႈငမ်းယဵၼ် လွင်ႈၼိမ်သဝ်းၼႂ်းပိုၼ်ႉတီႈ ၸင်ႇတေၸၢင်ႈၶိုၼ်ႈယႂ်ႇလႆႈ။ ယွၼ်ႉၼၼ် ပေႃးႁူမ်ႈမိုဝ်းၵၼ် ထိင်းသိမ်းလႆႈလွင်ႈငမ်းယဵၼ်လႄႈ လွင်ႈၼိမ်သဝ်း ဢၼ်ပဵၼ်ယူႇယၢမ်းလဵဝ်ၼႆႉ ၼႆၸိုင် တေၸၢင်ႈၵေႃႇသၢင်ႈဝၢၼ်ႈမိူင်း ဢၼ်ဢိင်ၼိူဝ်လွၵ်းပိူင်တီႇမူဝ်ႇၶရေႇသီႇ ၾႅတ်ႇတရႄႇၼၼ်ႉလႆႈယူႇ ၸဝ်ႈပိူင်ၽႃႉလၢတ်ႈၼင်ႇၼႆ။ တီႈၼႂ်းပၢင်ၵုမ်ၼၼ်ႉ ႁူဝ်ပဝ်ႈၶွမ်ႇမတီႇၵပ်းသၢၼ်လွင်ႈငမ်းယဵၼ် ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ NSPNC ၸွမ်သိုၵ်းယႃႇပေႉ လၢတ်ႈၵႂႃႇဝႃႈ ပိူင်လူင်မၼ်း ငဝ်ႈႁၢၵ်ႈလွင်ႈတၢင်း ဢၼ်ႁဵတ်းႁႂ်ႈပိုၼ်ႉတီႈဢမ်ႇၼိမ်သဝ်းၼႆႉ မိူၼ်ၼင်ႇ လွၵ်ႇလႅၼ်ငိုၼ်းၼိူဝ်ဢွၼ်ႊလၢႆႊ ၸႃးၽႅၼ်ႉလႄႈ ၵဵမ်းၼိူဝ်ဢွၼ်ႊလၢႆႊၸိူဝ်းၼႆႉ လူဝ်ႇလႆႈၽဵဝ်ႈပႅတ်ႈသေ ယႃႇႁႂ်ႈလႆႈယိပ်းၵွင်ႈၵၢင်ႇ ပဵၼ်ပတိၶၢတ်ႈတေႃႇၵၼ် ၼႆယဝ်ႉ။ ဝၢႆးၼၼ်ႉ ၽူႈၶဝ်ႈႁူမ်ႈပၢင်ၵုမ် သွင်ၽၢႆႇ ယုၵ်ႉဢွၵ်ႇမႃးဢုပ်ႇဢူဝ်းၵၼ်ၼၼ်ႉတႄႉ ပဵၼ်လွင်ႈလူဝ်ႇလႆႈဢဝ်လၢႆးၵၢၼ်မိူင်းသေ ၵႄႈလိတ်ႈပၼ်ႁႃၵၢၼ်မိူင်း လွင်ႈၼိမ်သဝ်းၼႂ်းပိုၼ်ႉတီႈလႄႈ လွင်ႈၶိုၼ်ႈယႂ်ႇပၢႆးမၢၵ်ႈမီးတူင်ႇဝူင်းၵူၼ်း လွင်ႈႁူမ်ႈမိုဝ်းၵၼ်ႁဵတ်းသၢင်ႈၼႂ်းပိုၼ်ႉတီႈ ႁႂ်ႈၼိမ်သဝ်းၵတ်းယဵၼ် ၸတ်းႁဵတ်းပၢင်ဢုပ်ႇဢူဝ်းၵၢၼ်မိူင်း ဢၼ်ပႃးၵူႈမူႇၵူႈၸုမ်း ဢၼ်ၵဵဝ်ႇၶွင်ႈတႃႇႁႂ်ႈလႆႈလွင်ႈငမ်းယဵၼ် ပတ်းပိုၼ်ႉၸိုင်ႈမိူင်း။ ယဝ်ႉၵေႃႈ မိူၼ်ၼင်ႇလွင်ႈသၢႆဢိၼ်ႇထႃႇၼႅတ်ႉ MPT ၼႂ်းပိုၼ်ႉတီႈဝၢၼ်ႈႁႆး လွင်ႈယႃႈမဝ်းၵမ် လွင်ႈတေႃႇလွင်ႈၼိူဝ်ဢွၼ်ႊလၢႆႊ လွင်ႈလႅၼ်ငိုၼ်းၼိူဝ်ဢွၼ်ႊလၢႆႊ ဢိၵ်ႇတင်းလွင်ႈပူၼ်ႉပႅၼ်ၼႃႈတီႈ ၸဵမ်ၸိူဝ်းၼႆႉ ၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ SSPP ၶဝ်ၵေႃႈ တေၶတ်းၸႂ်ပဝ်ႇပဝ်ႇသူတ်းသူတ်း ၸွမ်းဢူၺ်းလီပွတ်းႁွင်ႇၶဝ်လႄႈ ၸွမ်းသိုၵ်းမၢၼ်ႈဝႆႉ ၼႆၶႃႈၼေႃႈ။ ဢၼ်ၶၢဝ်ႇငမ်းယဵၼ်မႃးၼႆႉ ၶဝ်ႈတင်းလၢႆပီယဝ်ႉ ၵူၺ်းၵႃႈဝႃႈ ဢမ်ႇမီးလွင်ႈၶိုပ်ႈၼႃႈသင် ၼႆၶႃႈ။ ပေႃးၶႃႈမႃးတူၺ်း ၵူၼ်းလူင်ၼႂ်း SSPP ဝၢၼ်ႈႁႆးၵေႃႈ ၵမ်ႈၼမ်ၵေႃႈ တေႁဵတ်းတွၼ်ႈတႃႇသုၼ်ႇတူဝ်ၶဝ်ၵူၺ်း ၼႆၶႃႈၼေႃႈ။ ဢၼ်ပဵၼ်ၸဝ်ႈသိုၵ်းၸဝ်ႈႁၢၼ်ၶဝ် ၵူၼ်းယႂ်ႇၵူၼ်းလူင်ၶဝ်တႄႉၵေႃႈ ၶီႇလူတ်ႉၵႃးၶိုၵ်ႉၶႅမ်ႉ ဝိုဝ်ႈၵႂႃႇဝိုဝ်ႈၶိုၼ်းၶႃႈၼေႃႈ။ ၵူၺ်းၵႃႈ မိူၼ်ၼင်ႇလုၵ်ႈၼွင်ႉတႄႉ ၵမ်းဝႃႈ ပိူၼ်ႈၵႃႈၼၼ်ႉႁႅမ်တၢႆလၢႆလၢႆ ၸုမ်းၼၼ်ႉႁႅမ်တၢႆလၢႆလၢႆ ၼႆၵေႃႈ ပေႃႇပဵၼ်မႃးလၢႆပွၵ်ႈယဝ်ႉၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းၸိူဝ်းယူႇၼႂ်းၼႃႈတီႈ SSPP ဝၢၼ်ႈႁႆးၵေႃႈ ၽႂ်မေႃလုပ်ႈ ၽႂ်မေႃပဝ်ႇပဝ်ႇသူတ်းသူတ်း ၸွမ်း SSPP ဝၢၼ်ႈႁႆးၵေႃႈ မၢၵ်ႈမီးလီပဵၼ်ၵႂႃႇၸွမ်းၸိူင်ႉၼၼ် ၼႆၶႃႈ။ ပေႃးၶႃႈမႃးတူၺ်း ၵၢၼ်လၢႆးႁဵတ်းၸိူဝ်းၼႆႉ မၼ်းတေဢမ်ႇၸႂ်ႈၵၢၼ်တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းသင်ၶႃႈၼေႃႈ။ ၵူၺ်းၵႃႈ မၼ်းပဵၼ်ၵၢၼ်တွၼ်ႈတႃႇတူဝ်ၸဝ်ႈၵဝ်ႇလွၼ်ႉလွၼ်ႉၵူၺ်း ၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇႁပ်ႉထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၸႄႇလၼ်ႇသၵီႇ လၢတ်ႈဝႃႈ ၵူဝ်းရီးယႃးႁွင်ႇ တေသူင်ႇသိုၵ်းမွၵ်ႈ 50,000 ၵေႃႉ ၵႂႃႇၸွႆႈထႅမ်တီႈရတ်ႉသျႃး ၼႆၸွမ်းၵၼ်ၶႃႈ။ ၸွမ်ၸိုင်ႈယူႇၶရဵၼ်း ၸႄႇလၼ်ႇသၵီႇ လၢတ်ႈၼႄၼိူဝ်သိုဝ်ႇတူင်ႇဝူင်းၵူၼ်းဝႃႈ မၼ်းယုမ်ႇယမ်ဝႃႈ ၵူဝ်းရီးယႃးႁွင်ႇ တႅပ်းတတ်းတႃႇတေသူင်ႇတပ်ႉသိုၵ်းၵူဝ်းရီးယႃးႁွင်ႇ ၼပ်ႉႁူဝ်ႁဵင်ထိုင်ႁူဝ်မိုၼ်ႇ ၵႂႃႇၸွႆႈထႅမ်တီႈရတ်ႉသျႃးသေ တုၵ်းယွၼ်းပႃး ႁႂ်ႈဢွၼ်ၵၼ်ၸွႆႈထႅမ်ယူႇၶရဵၼ်းၽွင်ႈ ၼႆယဝ်ႉ။ သိုၵ်းၵူဝ်းရီးယႃးႁွင်ႇၶဝ် ဢွၵ်ႇမႃးၼိူဝ်ၼႃႈလိၼ်ရတ်ႉသျႃး လၢႆပွၵ်ႈလၢႆၽဝ်ႇသေ မိူဝ်ႈဢွၼ်တၢင်း ႁဝ်းလၢတ်ႈဝႃႈ ၼပ်ႉႁူဝ်ပၢၵ်ႇၵူၺ်း ၵမ်းၼႆႉတႄႉ ၼပ်ႉႁူဝ်ႁဵင် ထိုင်ၼႂ်းၵႄႈ 30,000 တေႃႇထိုင် 50,000 ၵေႃႉ ၵႂႃႇၼႃႈလိၼ်ရတ်ႉသျႃးၼႆ ၸႄႇလၼ်ႇသၵီႇ တႅမ်ႈဝႆႉၼင်ႇၼႆ။ ၸွမ်ၸိုင်ႈယူႇၶရဵၼ်း လႆႈလၢတ်ႈပႃးဝႃႈ တီႈမိူင်းယူႇၶရဵၼ်းၼၼ်ႉ လႆႈႁၼ်ပႃးမၢၵ်ႇၼူၾႆး ၶွင်ၵူဝ်းရီးယႃးႁွင်ႇမိူၼ်ၵၼ် ၼႆယဝ်ႉ။ သေၼၼ်ႉ သၵီႇလၢတ်ႈဝႃႈ ၵူဝ်းရီးယႃးႁွင်ႇ တေသိုပ်ႇၵေႃႇသၢင်ႈတူဝ်ထူပ်း ႁဵတ်းပၢင်တိုၵ်း ၼႂ်းပၢၼ်မႂ်ႇၼၼ်ႉသေ လႆႈဝႆႉၶႂၢင်ႉတီႈရတ်ႉသျႃး တႃႇတေလႆႈႁပ်ႉၶိူင်ႈၵွင်ႈၵၢင်ႇသိုၵ်းလၢႆလၢႆဢၼ် တီႈရတ်ႉသျႃးၼၼ်ႉၼႆ ၸႅင်ႈလႅင်းလီယူႇ။ ၸွမ်ၸိုင်ႈယူႇၶရဵၼ်း သိုပ်ႇလၢတ်ႈဝႃႈ လွင်ႈဢၼ်ၵူဝ်းရီးယႃးႁွင်ႇ ၶဝ်ႈပႃးၸိူင်ႉၼႆၼႆႉ ၸၢင်ႈပဵၼ်ၽေးတႃႇၼႂ်းၵုၼ်ဢေးသျႃးၶဝ်ၼႆသေ လၢတ်ႈဝႃႈ ၵူဝ်းရီးယႃးၸၢၼ်းၵေႃႈ လူဝ်ႇလႆႈႁူမ်ႈမိုဝ်းၵၼ်တင်း ယူႇၶရဵၼ်း လွင်ႈၸမ်ၸႂ်ၵၼ် ႁႂ်ႈလိူဝ်ၵဝ်ႇၼႆယဝ်ႉ။ ဝၢႆးၼၼ်ႉ ၸႄႇလႅၼ်ႇသၵီႇ တိုၵ်းသူၼ်းႁႂ်ႈၸွႆႈထႅမ် ၼႂ်းၵၢၼ်ၵႅတ်ႇၶႄတၢင်းၵၢင်ႁၢဝ် လႄႈ ၵၢၼ်ႁဵတ်းဢွၵ်ႇၶိူင်ႈမိၼ်တရူၼ်း ၸဵမ်ၸိူဝ်းၼႆႉ။ ၸႄႇလႅၼ်ႇသၵီႇ လၢတ်ႈဝႆႉမိူဝ်ႈၸဝ်ႉၼၼ်ႉဝႃႈ ပွတ်းတွၼ်ႈ ဝေႃႇလူဝ်ႇၼဵတ်ႉ ဢၼ်ပဵၼ်ၼႃႈလိၼ်ရတ်ႉသျႃးၼၼ်ႉ ၵူဝ်းရီးယႃးႁွင်ႇ လႆႈႁၢင်ႈႁႅၼ်း တႃႇတေသူင်ႇႁႅင်းသိုၵ်း ၸဵမ်မိူဝ်ႈလိူၼ်ၸုၼ်ႇၼၼ်ႉယဝ်ႉ။ ယဝ်ႉၵေႃႈ ၼႃႈလိၼ် ဝေႃႇလူဝ်ႇၼဵတ်ႉၼႆႉ တိတ်းၸပ်းၵၼ်တင်းမိူင်းယူႇၶရဵၼ်းဝႆႉ ၼႆၶႃႈဢေႃႈ။ ၵူဝ်းရီးယႃးႁွင်ႇ လႄႈ ရတ်ႉသျႃးၼႆႉၵေႃႈ ၶဝ်လႆႈလူင်းလၢႆးမိုဝ်း လွင်ႈၵမ်ႉၸွႆႈထႅမ် ၼႂ်းၵႄႈ ၶိူင်ႈၵွင်ႈၵၢင်ႇတပ်ႉသိုၵ်းၸိူဝ်းၼႆႉဝႆႉ ၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းပိူင်ၼႆၸိုင် ၽၢႆႇတၢင်းရတ်ႉသျႃးတႄႉၵေႃႈ ဢဝ်သိုၵ်းၵူဝ်းရီးယႃးႁွင်ႇၼႆႉၵေႃႈ ၵႂႃႇၸွႆႈ ဢမ်ႇႁူႉပဵၼ်ၵႃႈႁိုဝ်ယဝ်ႉၼႆၶႃႈ။ ၵူၺ်းၵႃႈ ၽၢႆႇတၢင်းယူႇၶရဵၼ်းၶဝ်တႄႉ တေမီးမွၵ်ႈသိုၵ်းၵိၼ်ၸၢင်ႈၸိူင်ႉၼႆၵူၺ်းၼႆၶႃႈၼေႃႈ။ ဢၼ်မိူင်းတူင်ႇမိူင်းသူင်ႇမႃးၸွႆႈၸိူင်ႉၼၼ်တႄႉၵေႃႈ တေဢမ်ႇပႆႇမီးၼႆၶႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၵေႃႈ ၽၢႆႇတၢင်းမိူင်းယူႇၶရဵၼ်းၶဝ်ၼႆႉ ၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၵေႃႈ သဵင်ႈဝႆႉ ယဝ်ႉၵေႃႈ ၶိူင်ႈၵွင်ႈၵၢင်ႇၵေႃႈ ၶၢတ်ႇဝႆႉၼႆၶႃႈ။ လႄႈ ၶဝ်ၸင်ႇလႆႈတိုၵ်းသူၼ်းမိူင်းဢူၺ်းလီၶဝ် ႁႂ်ႈၸွႆႈထႅမ်ၶဝ်ၼႆၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသၢမ် တႅမ်ႈတၢင်ႇဝႆႉဝႃႈ မုၼ်ၸဝ်ႈမိူင်းထႆးၸဝ်ႈၼိုင်ႈ ယႃႉလွၵ်ႇလႅၼ်ၵိၼ်ငိုၼ်း ၸမ် 9 လၢၼ်ႉဝၢတ်ႇၼႆ ၸွမ်းၵၼ်ၶႃႈ။ တီႈၸႄႈတွၼ်ႈၵဵင်းႁၢႆး မိူင်းထႆး မီးမုၼ်ၸဝ်ႈပၢၼ်ၼိုင်ႈ ၺႃးပလိၵ်ႈႁၢၼ်ပွမ် လွၵ်ႇလႅၼ်ဢဝ်ငိုၼ်း 8 လၢၼ်ႉပၢႆ ၸမ် 9 လၢၼ်ႉၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 9 8 လိူၼ် 2026 ယၢမ်းၵၢင်ၼႂ် ႁူဝ်ပဝ်ႈသင်ႇၶၸဝ်ႈၸႄႈဝဵင်း ၸဝ်ႈၼႃႈတီႈပလိၵ်ႈႁၢၼ်ၸႄႈဝဵင်း လႄႈ ၸုမ်းပွင်ၵၢၼ်ဝတ်ႉ ဝတ်ႉမႄႈၶမ်း ၸႄႈဝဵင်းမႄႈၸၼ် ၸႄႈတွၼ်ႈၵဵင်းႁၢႆးၶဝ် ႁဵတ်းပၢင်သပ်းၸႅင်ႈ ၵဵဝ်ႇလူၺ်ႈလွင်ႈငိုၼ်းတၢင်းလူႇ ၼႂ်းဝတ်ႉ ႁၢႆလၢႆၵႂႃႇ 8 လၢၼ်ႉပၢႆ ၸမ် 9 လၢၼ်ႉၼႆယဝ်ႉ။ ၸဝ်ႈၼႃႈတီႈၶဝ်လၢတ်ႈဝႃႈ မိူဝ်ႈၼၼ်ႉၼႆႉ ၸုမ်းပွင်ၵၢၼ်ဝတ်ႉ လႄႈ တၵႃႇဝတ်ႉ ဝတ်ႉမႄႈၶမ်းၶဝ် မီးလွင်ႈထၢင်ႇထိူမ်ဝႃႈ ငိုၼ်းတၢင်းလူႇၼႂ်းဝတ်ႉ ႁၢႆလၢႆဝႆႉတင်းၼမ်။ မိူဝ်ႈတွင်ႈထၢမ်ၸဝ်ႈၵွၼ်းဝတ်ႉၸိုင် မၼ်းၸဝ်ႈလၢတ်ႈဝႃႈ မိူဝ်ႈပီၵၢႆ မီးၸဝ်ႈၼႃႈတီႈပလိၵ်ႈႁၢၼ် ၵပ်းသိုပ်ႇမႃးဝႃႈ မၢႆယေးငိုၼ်းၸဝ်ႈၵွၼ်းဝတ်ႉ မီးလွင်ႈၵွင်ႉၵၢႆႇၸွမ်း ဢမူႉၶတိ လွင်ႈသၵ်ႉငိုၼ်းလမ် တီႈၼႂ်းၸႄႈတွၼ်ႈရယွင်းပုၼ်ႉ။ ၽၢႆႇပလိၵ်ႈႁၢၼ် တေၵူတ်ႇထတ်းတူၺ်းငိုၼ်းၼႆလႄႈ ႁႂ်ႈသူင်ႇမႃးပၼ် ပေႃးထတ်းယဝ်ႉ ဢမ်ႇၵဵဝ်ႇၸွမ်းဢမူႉၸိုင် တေဢၢပ်ႈပၼ်ၶိုၼ်းမူတ်းမူတ်း ဝႃႈၼႆယဝ်ႉ။ ၵေႃႉပဵၼ်ပလိၵ်ႈႁၢၼ် ၼႄတူဝ်ၼႄပႃးဝႂ်ၵပ်းတူဝ်ၸဝ်ႈၼႃႈတီႈ ၼႄၽိုၼ်လိၵ်ႈၽိုၼ်လၢႆး လုမ်းပလိၵ်ႈႁၢၼ်ၵူႈဢၼ်လႄႈ ၸင်ႇယုမ်ႇသေ လႆႈဢူၼ်းပၼ်ၵႂႃႇ။ တႄႇဢဝ်ၼႂ်းဝၼ်းထီႉ 12 1 လိူၼ် 2025 တေႃႇထိုင်ဝၼ်းထီႉ 28 7 လိူၼ် 2026 ၼႆႉ လႆႈသူင်ႇပၼ် 207 ပွၵ်ႈ တႃႇသၢင်ႈငိုၼ်း 8,745,170 ဝၢတ်ႇ ၸမ် 9 လၢၼ်ႉၼႆၶႃႈဢေႃႈ။ ပဵၼ်ငိုၼ်းလူႇတီႈဝတ်ႉလႄႈ ငိုၼ်းသုၼ်ႇတူဝ်မၼ်းၸဝ်ႈၵေႃႈ ပႃးၵႂႃႇၸွမ်း ဝႃႈၼႆၶႃႈ။ မိူဝ်ႈၸဝ်ႈၼႃႈတီႈၶဝ်ၵူတ်ႇထတ်းၸိုင် ၼႂ်းလုမ်းပလိၵ်ႈႁၢၼ် ဢမ်ႇမီးၸိုဝ်ႈၸဝ်ႈၼႃႈတီႈပလိၵ်ႈႁၢၼ်ၵေႃႉၼၼ်ႉ။ ယူႇတီႈၸုမ်းပလိၵ်ႈႁၢၼ်ၶဝ်ၵေႃႈ ဢမ်ႇမီးပၵ်းပိူင် ႁႂ်ႈၵူၼ်းမိူင်းဢူၼ်းငိုၼ်းၸိူင်ႉၼၼ်။ ပွင်ႇဝႃႈ ၸဝ်ႈၵွၼ်းဝတ်ႉ ၺႃးပိူၼ်ႈလွၵ်ႇလႅၼ်ဢဝ်ငိုၼ်းၵႂႃႇ ဝႃႈၼႆ။ ၽွင်းမိူဝ်ႈၸဝ်ႈၼႃႈတီႈၶဝ် တိုၵ်ႉၵူတ်ႇထတ်းႁႃတီႉၺွပ်းၵူၼ်းလွၵ်ႇလႅၼ်ယူႇၼႆႉ လႆႈသုတ်ႉၶၢႆႉၸဝ်ႈၵွၼ်းဝတ်ႉၵႂႃႇယူႇဝႆႉတၢင်ႇတီႈ။ ၵူၼ်းဝၢၼ်ႈၵမ်ႈၽွင်ႈၵေႃႈ ထၢင်ႇထိူမ်ဝႃႈ ယူႇၸဝ်ႈၵွၼ်းဝတ်ႉ ဢဝ်ၵႂႃႇၸႂ်ႉၸၢႆႇတၢင်ႇၸိူဝ်ႉတၢင်ႇပိူင်ပႅတ်ႈ။ ၸဝ်ႈၼႃႈတီႈၶဝ်တႄႉ တေၵူတ်ႇထတ်းၸွမ်းၼင်ႇသၢၵ်ႈသေႇလၵ်းထၢၼ်မီးၼၼ်ႉၵႂႃႇၼႆၶႃႈဢေႃႈ။ မိူဝ်ႈလဵဝ် ၸုမ်းဢၼ်လွၵ်ႇလႅၼ်ၵိၼ်ငိုၼ်းၼႆႉၵေႃႈ သင်ၸိူဝ်ႉဝႃႈ ၶဝ်တေၵႂႃႇလွၵ်ႇလႅၼ်ၵူၼ်းၵေႃႉၼႆႉ ပေႃးၼႆၸိုင် ၶဝ်တေလဵပ်ႈႁဵၼ်းပိုၼ်းတူဝ်ၵူၼ်းၵေႃႉၼၼ်ႉ မူတ်းမူတ်းသေၵွၼ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ယၢမ်းပူၼ်ႉမႃးၵူႈပွၵ်ႈၼၼ်ႉၵေႃႈ ပေႃးဝႃႈၶဝ်ထူဝ်းမႃး ပေႃးၼႆၸိုင် မၢႆလူတ်ႉၵေႃႉၼႆႉဝႃႈႁိုဝ် ယဝ်ႉၵေႃႈ ၸဝ်ႈၶွင်မၼ်းပဵၼ်ၵေႃႉၼၼ်ႉၵေႃႉၼႆႉၼႆ ၸိူဝ်းၼႆႉ ၶဝ်တေလၢတ်ႈထုၵ်ႇၸွမ်းမူတ်းလႄႈ ပိူၼ်ႈၵေႃႈ ဢမ်ႇပေႃးၸၢင်ႈမီးၶေႃႈၵႄႈသေၵေႃႈ လႆႈဢူၼ်းငိုၼ်းပၼ် ၸိူဝ်းၼႆႉၵေႃႈမီးၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၽၢင်ႉသတိၵၼ်လီလီၶႃႈၼေႃႈ။ သင်ၸိူဝ်ႉဝႃႈ ထူပ်းၺႃးၸိူင်ႉၼႆ ဢမ်ႇၼၼ်ၵေႃႈ ပီႈၼွင်ႉ ပေႃႈမႄႈ ဢူၺ်းၵေႃႉၸိူဝ်းၼႆႉ ယွၼ်းၵူႈငိုၼ်းလႄႈ ဢမ်ႇငိၼ်းသဵင် ဢမ်ႇၼၼ်ၵေႃႈ ဢမ်ႇထူဝ်းႁႃ ဢမ်ႇႁၼ်ၼႃႈၵၼ် ပေႃးၼႆၸိုင် ယႃႇပေပၼ်ၵႂႃႇၶႃႈၼေႃႈ။ သင်ၸိူဝ်ႉဝႃႈ ပၼ်ၵႂႃႇယဝ်ႉၼႆ ႁဝ်းၶႃႈဢမ်ႇၸၢင်ႈၵႂႃႇယွၼ်းၶိုၼ်းတီႈလႂ် ႁဝ်းၶႃႈဢမ်ႇၸၢင်ႈၵႂႃႇဢဝ်တီႈၽႂ်ယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁႂ်ႈပီႈၼွင်ႉဢူၺ်းၵေႃႉ ၽူႈပၼ်ႁႅင်းၶဝ် ၽၢင်ႉၵၼ်လီလီၼႆႉ လီတီႈသုတ်းယဝ်ႉၼႆၶႃႈဢေႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။